မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 2 ပီဢင်းၵိတ်ႉ 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ ၶၢဝ်းယၢမ်းၵၢင်ၶမ်ႈ 10 မူင်းပၢႆၼႆႉ ၼႂ်းမိူင်းၸိုင်ႈထႆးၵေႃႈ မႃးႁူပ်ႉမႃးၺႃးၵၼ်ၼႆႉ တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ၶၢဝ်းၶိုၼ်းၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ဢၼ်ၽွင်းၼႆႉၵေႃႈ ဢေႃႈၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ထႅင်ႈၶႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ် ငဝ်းလၢႆးၼႂ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ ဢမ်ႇပေႃးၶႂ်ႈၶႅမ်ႉလႅပ်ႈလီငၢမ်းၼေႃႈ ၵွပ်ႈဝႃႈ လႆႈပဵၼ်ပၢင်တိုၵ်း ယူႇတီႈမိူင်း ၸႄႈဝဵင်းမိူင်းၵိုင်ၼႆႉၼေႃႈ။ တပ်ႉသိုၵ်းၸိုင်ႈတႆး RCSS လႄႈ သိုၵ်းလူင် တင်းသိုၵ်းမၢၼ်ႈၶဝ်ၼႆႉၼေႃႈ ၵေႃႈ တိုၵ်ႉလႆႈပဵၼ်ပၢင်တိုၵ်းၵၼ်ဝႆႉယူႇယၢမ်းလဵဝ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထွမ်ႇၶၢဝ်ႇၵႂႃႇၸွမ်းၵၼ်ၼႃႇ။ သိုၵ်းမၢၼ်ႈၼႃႇ သိုပ်ႇၶိုၼ်ႈတိုၵ်း RCSS ထႅင်ႈတီႈလွႆတွၼ်းၼႆႉၼေႃႈ။ မိူဝ်ႈၼႆႉ သိုၵ်းမၢၼ်ႈ သိုပ်ႇၶိုၼ်ႈလေႃႇတိုၵ်း တပ်ႉပၢင်သဝ်း RCSS တီႈလွႆတွၼ်းထႅင်ႈ ဝၼ်းထူၼ်ႈသွင် လႄႈ သိုၵ်းမၢၼ်ႈ သိုပ်ႇထႅမ်ႁႅင်းသိုၵ်းၶဝ် မုင်ႈၼႃႈၶဝ်ႈၸူးတီႈလွႆတွၼ်းထႅင်ႈတင်းၼမ်ၼႆယဝ်ႉ။ ၶၢဝ်းယၢမ်းၵၢင်ၼႂ် ၸဝ်ႉ 6 မူင်း 15 မိၼိတ်ႉၼၼ်ႉၼႃႇ ၽၢႆႇသိုၵ်းမၢၼ်ႈၶဝ် ၶိုၼ်းလေႃႇတိုၵ်း ပိုတ်းယိုဝ်း တပ်ႉပၢင်သဝ်း RCSS ပဵၼ်ဝၼ်းထူၼ်ႈသွင်ထႅင်ႈ တီႈလွႆတွၼ်း ဢိူင်ႇႁမ်းငၢႆး ၸႄႈဝဵင်းမိူင်းၵိုင်ၼႆယဝ်ႉ။ ထိုင်မႃးၶၢဝ်းယၢမ်း 10 မူင်း 45 မိၼိတ်ႉၼၼ်ႉၼႃႇ ၵေႃႈသဵင်ၵွင်ႈယင်းပႆႇယဵၼ်။ ၽၢႆႇသိုၵ်းမၢၼ်ႈၶဝ် ဢဝ်မၢၵ်ႇလူင် 81 mm ဢမ်ႇယွမ်းမွၵ်ႈ 10 လုၵ်ႈပၢႆ ပိုတ်းယိုဝ်းသႂ်ႇ တပ်ႉပၢင်သဝ်း RCSS ထႅင်ႈၼႆယဝ်ႉ။ လိူဝ်သေၼၼ်ႉၼႃႇ သဵင်ၵွင်ႈသဵင်မၢၵ်ႇတႅၵ်ႇၼၼ်ႉၼႃႇ တီႈၸွမ်းၽၢႆႇၸၢၼ်းလွႆတွၼ်းထႅင်ႈ။ လိူဝ်ၼၼ်ႉ လႆႈႁူႉဝႃႈ မိူဝ်ႈယၢမ်း 10 မူင်း 40 မိၼိတ်ႉၼၼ်ႉၵေႃႈ သိုၵ်းမၢၼ်ႈ လုၵ်ႉတီႈဝဵင်းၵေးသီးသေ ၶီႇၵႃးမုင်ႈၼႃႈၵႂႃႇၸူးၼႂ်းဢွင်ႈတီႈ ပဵၼ်ပၢင်တိုၵ်း တီႈလွႆတွၼ်းၼႃႇ ထႅင်ႈဝႃႈၼႆ။ မိူဝ်ႈၼႆႉၵူၺ်းၼင်ႇၵဝ်ႇၼႆႉၼေႃႈ သိုၵ်းမၢၼ်ႈၶဝ် လႆႈထႅမ်ႁႅင်းသိုၵ်း မႃးတႄႉပဵၼ်ၼႆႉၼေႃႈ ၶလယ 22 သၢႆးၶၢဝ် တၢင်ႉယၢၼ်း လႄႈ ၶလယ 33 မိူင်းၵၢဝ် တၢင်ႉယၢၼ်းၼႆႉၼေႃႈ ဢိၵ်ႇတင်း ၶလယ 136 မိူင်းပၢတ်ႇ တၢင်ႉယၢၼ်းၼႃႇ ၶမယ 325 မိူင်းယႆ ၸိူဝ်းၼႆႉ လႆႈႁူႉဝႃႈ လႆႈႁူမ်ႈႁႅင်းသိုၵ်းၵၼ်ၼႃႇ ဢမ်ႇယွမ်းမွၵ်ႈ 500 ပၢႆ လႄႈ လုၵ်ႉတၢင်းမိူင်းတုင်သေ ၶဝ်ႈထႅမ်ႁႅင်းသိုၵ်း သိုပ်ႇမုင်ႈၼႃႈလတ်းၸူးတီႈလွႆတွၼ်းထႅင်ႈၼႆယဝ်ႉ။ လႆႈႁူႉၸွမ်းငဝ်းလၢႆး ၼႂ်းဝၼ်းမိူဝ်ႈၼႆႉ မီးၼင်ႇၼႆၼႆႉၼေႃႈ။ ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇၶွင်ငဝ်းလႅင်းႁုၼ်ႈမႂ်ႇၼႆႉၼေႃႈ ပီႈၼွင်ႉတႆးၶႃႈ။ ႁဝ်းၶႃႈ ပီႈၼွင်ႉတႆးၼႆႉၼေႃႈ ၵေႃႈ လူဝ်ႇလႆႈၸွႆႈၵၼ်ႁႃႉ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်းၼႆႉၼေႃႈ ႁဝ်းၶႃႈ လူဝ်ႇလႆႈၸွႆႈၵၼ်ၼႆႉၼေႃႈ ပၼ်ႁႅင်းတပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ SSA ၼႆႉၼေႃႈ ႁႂ်ႈပေႃး ဢွင်ႇပေႉပွႆးတိုၵ်းၼႆႉၼေႃႈ တိုပ်ႉလိူၵ်ႈၽူႈၶဵၼ်ၼႆႉ ႁႂ်ႈဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ ဝႆးဝႆးၼႆႉၼေႃႈ ၼင်ႇႁိုဝ်ၶႃႈတေလႆႈၶိုၼ်းမႃးမိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးဝူၼ်ႇမႃးယႃႉမႃးၵဝ်း မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ ႁဝ်းၶႃႈ လူဝ်ႇလႆႈၸွႆႈၵၼ်လႄႈ လူဝ်ႇလႆႈၽွမ်ႉႁူမ်ႈၵၼ်ၼႆႉၼေႃႈ လူဝ်ႇလႆႈပၼ်ႁႅင်းၵၼ်ၶႃႈ။ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၵေႃႈလီၼႆႉၼေႃႈ တီႈယူႇၼႂ်းမိူင်းၸိုင်ႈထႆးၵေႃႈလီၼႆႉၼေႃႈ လူဝ်ႇလႆႈဢွၼ်ၵၼ်ၼႆႉၼေႃႈ ပၼ်ဢဵၼ်ပၼ်ႁႅင်းၼၼ်ႉ တပ်ႉသိုၵ်းၸိုင်ႈတႆးၶႃႈ RCSS ဢၼ်မီးယူႇတီႈၼႂ်း ၼႃႈတီႈ ၸႄႈဝဵင်းမိူင်းၵိုင် လွႆတွၼ်းၼႆႉၼေႃႈ ၵေႃႈယႃႇပေၵူဝ် ယႃႇပေႁႃႉ ပဵၼ်သိူဝ်ယႃႇလိုမ်းလၢႆး ပဵၼ်ၵေႃႉၸၢႆးႁႂ်ႈႁတ်းႁၢၼ် ႁပ်ႉၵၢၼ်ဝၢၼ်ႈမိူင်းၼႆႉၼေႃႈ ႁဝ်းၶႃႈ ဢမ်ႇလူဝ်ႇၵူဝ်တၢႆၼႆႉၼေႃႈ ၼိုင်ႈၵေႃႉၵေႃႈတၢႆၼိုင်ႈပွၵ်ႈဝႆႉၼႆႉၼေႃႈ ႁဝ်းၶႃႈ မီးၼႃႈတီႈပုၼ်ႈၽွၼ်း တႃႇတေႁႄႉၵင်ႈပၼ်ၼႆႉၼေႃႈ ပေႃႈမႄႈၵူၼ်းမိူင်း လႄႈ မီးၼႃႈတီႈပုၼ်ႈၽွၼ်း တႃႇတေ ၵွပ်ႇၵူဝ်ႇဝၢၼ်ႈမိူင်းၼႆႉၼေႃႈ တေတိုၵ်းဢဝ်ၽူႈၶဵၼ် ႁႂ်ႈပေႃးလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ႁႂ်ႈပေႃး ႁႂ်ႈမၼ်းၶိုၼ်ႈမႃးၼႃႇ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်ၼႆၼေႃႈ။ မိူၼ်ၼင်ႇမိူဝ်ႈပၢၼ်ၵွၼ်ႇၼႆၼေႃႈ ပူႇမွၼ်ႇၼၢႆးယၢဝ်းၶႃႈ ပၢၼ်ၸဝ်ႈၾႃႉဢုပ်ႉပိူင်ႇဝၢၼ်ႈမိူင်းၼၼ်ႉၼႆၼေႃႈ ႁႂ်ႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ႁႂ်ႈပေႃးလႆႈယူႇလီမီးငိုၼ်းၼႆၼေႃႈ လႄႈၵေႃႈ မီးဢႃႇၼႃႇဢေႃးၸႃႇၼႆၼေႃႈ ဢမ်ႇတွင်ႈ ဢမ်ႇလူဝ်ႇလႆႈၵွႆယူႇတႂ်ႈ ဢႃႇၼႃႇဢေႃးၸႃႇၶွင်ၽႂ် မူႇလႂ်ၸုမ်းလႂ်ၼႆၼေႃႈ။ ႁဝ်းၶႃႈမီးလွင်ႈဢုပ်ႉပိူင်ႇႁင်းၶေႃ လႄႈ လွင်ႈသုၼ်ႇတႅပ်းတတ်းဝႆႉႁင်းၶေႃၼႆၼေႃႈ ဢမ်ႇလႆႈတူၵ်းယူႇတႂ်ႈ ဢႃႇၼႃႇဢေႃးၸႃႇၶွင်ၽႂ် လႄႈ ဢမ်ႇလႆႈတူၵ်းယူႇတႂ်ႈပိူၼ်ႈ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉ ႁဝ်းၶႃႈလူဝ်ႇလႆႈပွင်ႇၸႂ်ဝႆႉ ႁင်းၽႂ်ႁင်းမၼ်းၼႆၼေႃႈ။ ယဝ်ႉၵေႃႈ ပၼ်ႁႅင်းၼႆၼေႃႈ တပ်ႉသိုၵ်းၸိုင်ႈတႆးၶႃႈ RCSS တီႈမီးယူႇဝႆႉတီႈ ၸႄႈဝဵင်းမိူင်းၵိုင် လွႆတွၼ်းၼႆၼေႃႈ ႁႂ်ႈဢွင်ႇပေႉၽူႈၶဵၼ် လိုပ်ႈလမ်းၽူႈၶဵၼ်ၼႆၼေႃႈ ႁႂ်ႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဝႆးဝႆးၶႃႈ။ ဢေႃႈၶႃႈ ၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ ယူႇတီႈ ၼႂ်းမိူင်းၸိုင်ႈထႆးၼႆႉၵေႃႈ ပၼ်ႁႅင်းတပ်ႉသိုၵ်းၸိုင်ႈတႆးၶႃႈ 100% ၼႆၼေႃႈ ႁႂ်ႈလိုပ်ႈလမ်းၽူႈၶဵၼ်ၼႆၼေႃႈ ႁႂ်ႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဝႆးဝႆးၶႃႈ။ ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉၼႆႉၼေႃႈ ၵေႃႈၶၢဝ်းယၢမ်း 6 မူင်းပၢႆ 15 မိၼိတ်ႉၼႆႉၼေႃႈ သိုၵ်းမၢၼ်ႈၶဝ် ၶိုၼ်းသိုပ်ႇၶိုၼ်ႈပိုတ်းယိုဝ်းၼႆႉၼေႃႈ တပ်ႉပၢင်သဝ်း RCSS ထႅင်ႈတီႈလွႆတွၼ်းၼႆႉၼေႃႈ တေႃႇထိုင်ၶၢဝ်းယၢမ်း 10 မူင်း 45 မိၼိတ်ႉႁႃႉ ၵေႃႈၶၢဝ်းယၢမ်း လၢႆၸူဝ်ႈမူင်းမိူၼ်ၵၼ်ၼႆႉၼေႃႈ ၵေႃႈသိုၵ်းမၢၼ်ႈ ဢဝ်မၢၵ်ႇလူင်ၼႆႉၼေႃႈ 81 mm ၼႆႉၼေႃႈ ယိုဝ်းသႂ်ႇတပ်ႉပၢင်သဝ်း RCSS မွၵ်ႈ 10 လုၵ်ႈပၢႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ယူႇတၢင်းလင်သေလႄႈ ဢဝ်မၢၵ်ႇလူင်ယိုဝ်းၶိုၼ်ႈၵႂႃႇၼႆႉၼေႃႈ ပၼ်ၵူၼ်းတီႈယူႇတၢင်းၼႃႈၼႆႉၼေႃႈ။ ၵူၺ်းၵႃႈ ပွင်ႇဝႃႈ မၼ်းၵေႃႈတေဢမ်ႇလိူဝ်ပႃႇလိူဝ်ႁႅင်းၼႆႉၼေႃႈ ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ယိင်ႈသိုၵ်းမၢၼ်ႈမႃးၼမ်ၼႆႉၵေႃႈ ၼိုင်ႈၶႅၼ်းလီႁႃႉ ၵွပ်ႈဝႃႈ မိူၼ်ႁဝ်းၶႃႈ ပႂ်ႉယိုဝ်းၼူၵ်ႉ ယိုဝ်းမူယိုဝ်းၽၢၼ်းၼႆႉၼေႃႈ မီးၼမ်ၼႆႉၵေႃႈ မၼ်းတေယိုဝ်းငၢႆႈဢိတ်းၼႆႉၼေႃႈ ဢမ်ႇပေႃးလႆႈယိုဝ်းယၢပ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇလူဝ်ႇၵူဝ်ၼႆႉၼေႃႈ ႁဝ်းၶႃႈ ပဵၼ် ၵေႃႉသိုၵ်းၵေႃႉႁၢၼ်ၼႆႉၼေႃႈ ၵေႃႈလူဝ်ႇလႆႈႁတ်းႁၢၼ်ၼႆႉၼေႃႈ တႆးၶိူဝ်းသိူဝ်ၵေႃႈ လူဝ်ႇႁႂ်ႈႁတ်းႁၢၼ်မိူၼ်သိူဝ်ႁႃႉ ဢမ်ႇၵူဝ်ဢမ်ႇႁႄ မိူၼ်သိူဝ်ၼႆႉၼေႃႈ ဢမ်ႇလႆႈတူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၼႆႉၼေႃႈ သိူဝ်ၵေႃႈပဵၼ်ၸဝ်ႈပႃႇၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၵေႃႈလီၼႆႉၼေႃႈ တပ်ႉသိုၵ်းၸိုင်ႈတႆးၶႃႈၵေႃႈလီ ၵေႃႈလူဝ်ႇဝႆႉၸႂ် ႁတ်းႁတ်းႁၢၼ်ႁၢၼ် ႁၢဝ်ႈငၢၼ်းၼႆႉၼေႃႈ ယႃႇပေၵူဝ် ယႃႇပေႁႄႁႃႉ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်ႁႅင်းၸႂ်ယူႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉ ၼႆႉၵေႃႈ ဝၼ်းမိူဝ်ႈၼႆႉၼႆႉၵေႃႈ ဝၢႆးသေပဵၼ်ပၢင်တိုၵ်းၵၼ် တီႈလွႆတွၼ်း ၸႄႈဝဵင်းမိူင်းၵိုင်ၼႆႉၼေႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၵေႃႈ လႆႈဢွၵ်ႇလိၵ်ႈပိုၼ်ၽၢဝ်ႇ ၼိုင်ႈၽိုၼ်ၼႆႉၼေႃႈ ဝႃႈ လွင်ႈတၢင်းပဵၼ်ၸိူင်ႉႁိုဝ်ၼႆႉ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်ၶႃႈ။ ၶေႃႈထီႉၼိုင်ႈၼႆႉၼေႃႈ ၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ မိူဝ်ႈၼႆႉ ဝၼ်းထီႉ မိူဝ်ႈဝႃး ဝၼ်းထီႉ 27 ၼႆႉၼေႃႈ လိူၼ်ထူၼ်ႈ 2 2020 ယၢမ်းၵၢင်ၼႂ် 7 မူင်း 50 မိၼိတ်ႉၼၼ်ႉၼႃႇ သၢႆသိုၵ်းတပ်ႉမတေႃႇ ဢၼ်ပဵၼ်တပ်ႉၵွင် 522 ၼႆႉၼေႃႈ 520 575 574 ႁႅင်းသိုၵ်းမွၵ်ႈ သီႇတပ်ႉၵွင်ဢႃႇ 400 ၵေႃႉ ဢဝ်မၢၵ်ႇလူင်ပိုတ်းယိုဝ်းဢႃႇ ၸွႆႈၽၢႆႇလင်သေဢႃႇ တႄႇၶိုၼ်ႈတိုၵ်း တပ်ႉပၢင်သဝ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တပ်ႉသိုၵ်းၸိုင်ႈတႆးၼႆႉၼေႃႈ တီႈလွႆတွၼ်းဢႃႇ ဢိူင်ႇႁမ်းငၢႆး ၸႄႈဝဵင်းမိူင်းၵိုင်ဢႃႇ တေႃႇထိုင်မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 2 2020 ၶႃႈ ယၢမ်းဝၢႆးဝၼ်းၵေႃႈ ပၢင်တိုၵ်း တိုၵ်ႉသိုပ်ႇပဵၼ်ယူႇဢႃႇ ၵဵဝ်ႇလူၺ်ႈလွင်ႈတၢင်း ဢၼ်လႆႈပဵၼ်ပၢင်တိုၵ်းၵၼ်ၼႆႉသေ ယူႇတီႈၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉ ဝႃႈၼႆၼႆႉၼေႃႈ။ ၶေႃႈထီႉသွင် တင်ႈတႄႇမိူဝ်ႈပီ 2019 ဝၢႆးသေ ၸွမ်သိုၵ်းလူင်ယွတ်ႈသိုၵ်း ဢႃႇ ပုၼ်ႈၽွၼ်း ပဵၼ်ႁူဝ်ၼႃႈ ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် ၸူဝ်ႈၶၢဝ်း PPST ယဝ်ႉ ၼင်ႇႁိုဝ် ၶၵ်ႉၵၢၼ်ငမ်းယဵၼ် ဢၼ်ၶွင်ႉၶမ်ယူႇၼၼ်ႉၼႃႇ ပေႃးတေၵႂႃႇလႆႈတၢင်းၼႃႈၼႆသေ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈၶတ်းၸႂ် ႁဵတ်းသၢင်ႈမႃးယူႇ မိူဝ်ႈပၢင်ၵုမ်လူင် ဝူဝ်းငူပ်ႉငီႉ ၵဵဝ်ႇလူၺ်ႈလွင်ႈ ပွင်သၢင်ႈၼႄၼမ်ႉၼႄတူဝ် ၶေႃႈတူၵ်းလူင်းပၢင်ၵုမ် လူင် JICM ပွၵ်ႈၵမ်းပႅတ်ႇ ဢၼ်ၸတ်းႁဵတ်းမိူဝ်ႈဝၼ်းထီႉ 8 လိူၼ်ထီႉ 1 2020 ၼၼ်ႉၵေႃႈ လႆႈဢွၼ်ႁူဝ် ဢုပ်ႇဢူဝ်းငူပ်ႉငီႉၵႂႃႇ တွၼ်ႈတႃႇတေၸတ်းႁဵတ်း လႆႈပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ လႄႈ ၼင်ႇႁိုဝ်ပေႃးတေလႆႈ ၶေႃႈတူၵ်းလူင်း ပႅတ်ႇၶေႃႈ ၵဵဝ်ႇၵပ်းလွင်ႈၶၵ်ႉၵၢၼ်ငမ်းယဵၼ် ပေႃးတေလႆႈၵႂႃႇတၢင်းၼႃႈလႆႈၼၼ်ႉ ၼႆယဝ်ႉ ၼႆႉၼေႃႈ။ ၶေႃႈထီႉသၢမ် ၼႆႉၼေႃႈ ဢၼ်ပဵၼ်ၶၵ်ႉၵၢၼ်ငမ်းယဵၼ် တႃႇၽူႈၼမ်းၼေႇတူဝ်ႇ ၶေႃႈတူၵ်းလူင်း ပႅတ်ႇၶေႃႈၵေႃႈ တီႈပၢင်ၵုမ်လူင် JICM ပွၵ်ႈၵမ်းပႅတ်ႇၼၼ်ႉသေ ၼင်ႇႁိုဝ်ၸုမ်းဢုပ်ႇဢူဝ်းငူပ်ႉငီႉသွင်ၽၢႆႇ ႁူပ်ႉထူပ်းဢုပ်ႇဢူဝ်းၵၼ်တီႈ တေလႆႈၼမ်ႉတွၼ်းၽွၼ်းလီ ဢွၵ်ႇမႃးၼမ်ၼမ် ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁူမ်ႈမိုဝ်းတင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA NCAS EAO သေ ၶတ်းၸႂ်သႂ်ႇႁႅင်းႁဵတ်းသၢင်ႈယူႇ။ ၶေႃႈထီႉသီႇ ထႅင်ႈၽၢႆႇၼိုင်ႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈႁူပ်ႉထူပ်း ဢုပ်ႇဢူဝ်းၵၼ်တင်း သႅၼ်း ၽူႈၼမ်းတပ်ႉမတေႃႇသေ သွင်ၽၢႆႇလႆႈပွင်သၢင်ႈလွင်ႈယုမ်ႇယမ်ၵၼ်မႃး ၶၵ်ႉဢွၼ်ႇတွၼ်ႈၼိုင်ႈယူႇယဝ်ႉ။ ၶေႃႈထီႉႁႃႈ တွၼ်ႈတႃႇၶၵ်ႉၵၢၼ်ငမ်းယဵၼ်ၼႆႉ မိူဝ်ႈၽွင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁူမ်ႈမိုဝ်းတင်းလူင်ပွင်ၸိုင်ႈတပ်ႉမတေႃႇ EAO သေ တိုၵ်ႉၶတ်းၸႂ်ႁဵတ်းသၢင်ႈယူႇၼႆႉ ၽၢႆႇတပ်ႉမတေႃႇသမ်ႉ ဢမ်ႇမီးလွင်ႈဢုပ်ႇဢူဝ်းငူပ်ႉငီႉ လူင်ႈၼႃႈသင်သေ တင်ႈၸႂ်ႁႅၼ်းသိုၵ်းတင်းၼမ် ၶိုၼ်ႈတေႃႇတိုၵ်း တပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး RCSS ပဵၼ်ဢၼ်မီးလွင်ႈထၢင်ႇထိူမ်ၼိူဝ် လွင်ႈၸုၵ်းမၼ်ႈတပ်ႉမတေႃႇ ၵဵဝ်ႇလူၺ်ႈလွင်ႈၶေႃႈတူၵ်းလူင်း ပၢင်ၵုမ် JICM ပွၵ်ႈၵမ်းပႅတ်ႇၼၼ်ႉတႄႉ တေယူႇ ဝႃႈၼႆ။ ၶေႃႈထီႉႁူၵ်း ၵေႃႈ တွၼ်ႈတႃႇပၢင်တိုၵ်း ပေႃးတေၵိုတ်းလႆႈလႄႈ ၶၢဝ်းၼႃႈမႃးၵေႃႈ ၼင်ႇႁိုဝ်ပေႃးတေဢမ်ႇသိုပ်ႇပဵၼ်ပၢင်တိုၵ်းထႅင်ႈၼၼ်ႉ သွင်ပႃႈသွင်ၽၢႆႇ ထုၵ်ႇလီႁူပ်ႉထူပ်း ဢုပ်ႇဢူဝ်းၵၼ် ၶၼ်ၶၼ်ၽႂ်းၽႂ်းယူႇယဝ်ႉ ဝႃႈၼႆ။ ၶေႃႈထီႉၸဵတ်း ယွၼ်ႉလွင်ႈလႆႈပဵၼ်ပၢင်တိုၵ်းၵၼ် ပွၵ်ႈၵမ်းၼႆႉသေ ဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈဢွၵ်ႇၶေႃႈပိုၼ်ၽၢဝ်ႇ ပၢင်ၵုမ်ၶွပ်ႈၶူပ်ႇပီ ပွၵ်ႈၵမ်း 20 ၵဵဝ်ႇလူၺ်ႈလွင်ႈပၢင်ၵုမ် ၵေႃႇၵမ်ၵၢၼ်ႁူမ်ႈ တႃႇဢုပ်ႇဢူဝ်းပွင်ၵၢၼ်သၢင်ႈလွင်ႈငမ်းယဵၼ် UPDC လႄႈ ၵေႃႇၵမ်ၵၢၼ်ႁူမ်ႈလွင်ႈပႂ်ႉပႃးလွင်ႈငမ်းယဵၼ် JICM ဢၼ်လႆႈတႅပ်းတတ်းယဝ်ႉၼၼ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တေၶိုၼ်းမႄးထတ်းသၢင်ၵႂႃႇယူႇယဝ်ႉ။